ၶႃႈ မႂ်ႇသုင်ၶႃႈၼေႃႈ။ မႃးႁူပ်ႉထူပ်းၸွမ်းၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼူၺ်ႇဢီးၵူဝ်ႇၶဝ် လၢႆးသၢင်ႈလူဝ်ႇၵူဝ်ႇၼႆၶႃႈၼေႃႈ။ လၢႆးသၢင်ႈလူဝ်ႇၵူဝ်ႇၽဵင်းၵႂၢမ်း ဢမ်ႇၼၼ်ၵေႃႈ လူဝ်ႇၵူဝ်ႇသင်ၵေႃႈလႆႈၼႆၶႃႈၼေႃႈ။ တီႈၼႂ်းဢႅပ်ႉၼႆႉၼႆၶႃႈၼေႃႈ။ တီႈၼႂ်းဢႅပ်ႉဢၼ်ဝႃႈလူဝ်ႇၵူဝ်ႇၼႆႉၶႃႈၼေႃႈ။ ဢႅပ်ႉဢၼ်ၼႆႉ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ပႆႇမီးၼႆ မႃးလူတ်ႇဢဝ်လႆႈၼႂ်း ပလေးသတူဝ်း ၼႆၶႃႈ။ ၼႆႉၶႃႈ လူဝ်ႇၵူဝ်ႇ မႅၵ်ႉၵိူဝ်ႇၼႆၶႃႈ။ ၶႃႈၵေႃႈဢမ်ႇဢၢၼ်ႇၵၼ်ၼေႃႈ။ ဢၼ်ၼႆႉၶႃႈ ပေႃးဝႃႈလူတ်ႇယဝ်ႉၼႆၵေႃႈ တေပဵၼ်ဝႆႉၼႃႈတႃၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်လူတ်ႇလႆႈမႃးယဝ်ႉၼႆၶႃႈၼေႃႈ ႁဝ်းၶႃႈၶဝ်ႈတူၺ်းၸွမ်းၵၼ်ၼႆၶႃႈ။ ပေႃးမိူဝ်ႈတေၸႃႉမႃးၼၼ်ႉ တေပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ မၼ်းတေႁႂ်ႈဢူၺ်းၵေႃႉၶဝ်လိူၵ်ႈဢၼ်ပဵၼ်လိၵ်ႈၸၢဝ်းၶိူဝ်းၼႆၶႃႈၼေႃႈ။ ၶဝ်တေၶႃႈလိူၵ်ႈပဵၼ်လိၵ်ႈထႆးၼႆၶႃႈၼေႃႈ။ ၶႃႈလိူၵ်ႈဝႆႉလိၵ်ႈထႆးၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေဢဝ်ဢၼ်ဝႃႈၵႂၢမ်းၼႆၶႃႈၼေႃႈ။ ၼႂ်းတီႈၼႆႈၶႃႈ တီႈၼႆႈၼႆႉ မၼ်းတေဝႃႈၵႂၢမ်းၼႆၶႃႈၼႃႇ။ ၶႃႈတေၶဝ်ႈမႃးတီႈၼႆႈၼႆၶႃႈၼေႃႈ။ မၼ်းတေႁႂ်ႈၶဝ်လိူၵ်ႈႁၢင်ႈလူဝ်ႇၵူဝ်ႇသင်သင်ၼႆၶႃႈၼေႃႈ။ ၼႆၶႃႈ မီးဝႆႉမူတ်းၼႆၶႃႈၼေႃႈ။ ဢၼ်ၶႃႈတေဢဝ်ၼႆႉ ၶႃႈတေဢဝ် မႃးတင်းမူတ်းၼႆႉ တေလီၵႂႃႇၼေႃႈ။ တင်းမူတ်းၼႆႉၶႃႈ။ ၶႃႈတေဢဝ်ဢၼ်တႂ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်တီႈဢၼ်ႁဝ်းၶႃႈတေတႅမ်ႈလိၵ်ႈမၼ်းၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်းတီႈလိၵ်ႈမၼ်းၼႆႉ ပေႃးယဝ်ႉ ႁဝ်းၶႃႈလၢႆႈသီတၢင်းလင်မၼ်းၼႆၶႃႈၼေႃႈ။ သီတၢင်းလင်မၼ်းၼႆႉ တေမႃးၼဵၵ်းတီႈၼႆႈၶႃႈၼေႃႈ။ ဢမ်ႇၸႂ်ႈၶႃႈၼေႃႈ တီႈၼႆႈၶႃႈ ၶွင်မၼ်းၼႆႉၶႃႈ ၵူၺ်းၵေႃႈ ၶွင်မၼ်းၼဵၵ်းတီႈၼႆႈၶႃႈၼေႃႈ။ ၼႆႉၶႃႈ ပေႃးၶႃႈလၢႆႈတီႈၼႆႈ တေပဵၼ်သီၵႃႇမီးသီၼႆႉၶႃႈ ၼႆႉၶႃႈ ၼႆႉၶႃႈၼေႃႈ။ လႄႈၵေႃႈ ပေႃးဢဝ်ဢၼ်တီႈဢၼ်ဝႃႈ PG ၼႆႉၶႃႈၼေႃႈ တေမီးႁၢင်ႈၶႃႈၼႃႇ PG ဢၼ်ၼႆႉၶႃႈ ၶႃႈတေဢဝ်ၼႆႉၼႆၶႃႈၼေႃႈ။ မၼ်းတေတတ်းပၼ်ႁဝ်းယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈမႃးၼဵၵ်းတီႈလိၵ်ႈၼႆႉၶႃႈ။ ပေႃးဢူၺ်းၵေႃႉၶဝ် ႁိုဝ်ၶႂ်ႈၺႃးတီႈမိူဝ်ႈၵႆႈၶႃႈၼေႃႈ ယႃႇပေၼဵၵ်းႁိုဝ်ၺႃးၶႃႈ။ မႃးၼဵၵ်းႁိုဝ် ယႃႇပေၼဵၵ်းၺႃးၸိူင်ႉၼႆၶႃႈၼေႃႈ။ ၼဵၵ်းႁိုဝ်မၼ်းႁဵတ်းၼႆဝႆႉၼႆၶႃႈၼေႃႈ။ ပေႃးၶႃႈမႃးၼဵၵ်းၺႃးၵေႃႈ မၼ်းတေပဵၼ်တီႈဢၼ် ၶိူင်ႈၵႃႉ ၶိူင်ႈႁၢင်ႈ ၶိူင်ႈတူဝ်လိၵ်ႈၼၼ်ႉၼႆၶႃႈၼေႃႈ။ လၢႆးတႅမ်ႈတူဝ်လိၵ်ႈၵေႃႈ ၶႃႈမႃးတႅမ်ႈတီႈၼႆႈၶႃႈၼေႃႈ။ ၼႆၶႃႈ လိၵ်ႈတႆးႁဝ်းၵေႃႈ တႅမ်ႈလႆႈယူႇၼႆၶႃႈၼေႃႈ။ ၼႆၶႃႈ ပေႃးယဝ်ႉၵေႃႈ ဢၼ်ၼႆႉတေပဵၼ် တၢင်းတူဝ်လိၵ်ႈယႂ်ႇ တူဝ်လိၵ်ႈလဵၵ်ႉၼႆၶႃႈၼေႃႈ။ ဢၼ်ၼႆႉတႄႉပဵၼ် တီႈသႂ်ႇတူဝ်လိၵ်ႈၼႆၶႃႈၼေႃႈ။ မၼ်းသႂ်ႇပႃးၾွၼ်ႉတႆးလႆႈႁေၼႆၶႃႈၼေႃႈ။ ဢၼ်ၼႆႉၶႃႈ မီးၾွၼ်ႉတႆးဝႆႉယူႇ သီႇဢၼ်ၼႆၶႃႈၼေႃႈ။ ၼႆၶႃႈ ၶႃႈမီးၾွၼ်ႉတႆးဝႆႉယူႇသီႇဢၼ်ၼႆၶႃႈ။ ပေႃးယဝ်ႉၵေႃႈ ၶႃႈတေမႃးသႂ်ႇ ၼႆၶႃႈၼေႃႈ။ တူဝ်လိၵ်ႈမၼ်းၼႆႉ ႁဝ်းၶႃႈမႃးလိူၵ်ႈတီႈသီၼႆႉၶႃႈ ၼႆၶႃႈၼေႃႈ တီႈႁဵတ်းသီမၼ်း။ ပေႃးယဝ်ႉၵေႃႈ မႃးတီႈ ၼႆၶႃႈၼေႃႈ။ ၶႃႈတေႁဵတ်းႁႂ်ႈမၼ်းမိူၼ် တၢင်းၼိူဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ လႆႈယဝ်ႉၶႃႈၼေႃႈ။ ပေႃးယဝ်ႉၵေႃႈ တူဝ်လိၵ်ႈတၢင်းတႂ်ႈၼႆႉ ၶႃႈတေတႅမ်ႈ တီႈထွမ်ႇၽဵင်း ၵႂၢမ်းတႆးၼႆႉၶႃႈ။ ဢၼ်ၼႆႉ ႁဵတ်းႁႂ်ႈတူဝ်လိၵ်ႈႁဝ်းယႂ်ႇယၢင်ႇၼိုင်ႈၶႃႈၼေႃႈ။ ဢၼ်ၼႆႉ ပေႃးၶႂ်ႈႁႂ်ႈတူဝ်လိၵ်ႈႁဝ်း ႁႂ်ႈမၼ်းဢဵင်ၵၼ်ၼႆၶႃႈၼေႃႈ။ ႁဵတ်းႁႂ်ႈတူဝ်လိၵ်ႈႁဝ်းၸမ်ၵၼ်ၼႆၶႃႈၼေႃႈ။ ၼႆႉၶႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်တၢင်းၼႂ်းသုတ်းသုတ်း ဢၼ်ပဵၼ်သီတုမ်ႇၼႆႉၶႃႈၼေႃႈ မၼ်းတေမီးလၢႆမဵဝ်းၼႆၶႃႈၼေႃႈ။ ၶႂ်ႈႁႂ်ႈတူဝ်လိၵ်ႈႁဝ်းၶႃႈငေႃးၼႆၶႃႈၼေႃႈ။ ဢၼ်ၼႆႉတေလႆႈသိုဝ်ႉဢဝ်ၼႆ ၼႂ်းငဝ်းမၼ်းၼႆၶႃႈၼေႃႈ။ ႁဝ်းၶႃႈတေၽိူမ်ႉငဝ်းမၼ်း တေမီးဝႆႉလၢႆမဵဝ်းၶႃႈၼေႃႈ။ ၶႃႈတေဢမ်ႇသႂ်ႇ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉမၼ်းတေပဵၼ် တူဝ်တၢင်းလင်မၼ်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉတေပဵၼ်လိၵ်ႈတၢင်ႇၶိူဝ်းၼႆႉၶႃႈၼေႃႈ။ သၢမ်မိတိ သၢမ်မိတိၼႆႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ တူဝ်လိၵ်ႈႁဝ်း ၶိုၼ်းမၼ်းၵိုင်ႇ ၵိုင်ႇၶိုၼ်ႈၼႆႉၶႃႈၼေႃႈ။ ၶႃႈတေဢဝ်ၼႆႉၵေႃႈၼႆႉၶႃႈၼေႃႈ။ ဢဝ်ၶႃႈ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ မႃးဢပ်ႉလူတ်ႇၼႆႉၶႃႈၼေႃႈ။ တီႈၼႆႈၶႃႈ ႁဝ်းၶႃႈ ၶႂ်ႈသႂ်ႇၶႅပ်းႁၢင်ႈၽိူမ်ႉ ၶႂ်ႈသႂ်ႇၶႅပ်းႁၢင်ႈသႂ်ႇၸွမ်းထႅင်ႈၼႆႉၶႃႈၼေႃႈ။ ၶႃႈတေဢဝ်ၶႅပ်းႁၢင်ႈၶႃႈ သႂ်ႇဝႆႉမိူၼ်ၸိူင်ႉဝႃႈ ၶႅပ်းႁၢင်ႈၼႆႉၼႆႉၶႃႈၼေႃႈ။ ၶႅပ်းႁၢင်ႈတႆးၼႆႉၶႃႈ။ ၼႆႉၶႃႈၼေႃႈ တေပဵၼ်ဝႆႉၸိူင်ႉၼႆၼႆႉၶႃႈၼေႃႈ။ ၶႃႈၵေႃႈ ပေႃးလႆႈၸိူင်ႉၼႆယဝ်ႉၼႆၵေႃႈ ၶႃႈတေမႃးၼဵၵ်းတီႈၼႆႈၶႃႈၼေႃႈ။ တီႈၼႆႈၼႆႉ ပဵၼ်တီႈဢဝ်ဢွၵ်ႇၼႆႉၶႃႈ။ ဢွၵ်ႇၶႃႈ။ ပေႃးယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈၼေႃႈ။ မႃးလိူၵ်ႈပၼ်ပဵၼ်ၼိုင်ႈဢၼ်ၼႆႉၼႆႉၶႃႈၼေႃႈ။ ၼၼ်ႉၵေႃႈ HD ၼႆႉၶႃႈၼေႃႈ။ ၶႃႈတေဢဝ် HD ၼႆႉတူၺ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ ၼႆႉၶႃႈ လႆႈမႃးယဝ်ႉၶႃႈ။ ဢေႃႈၶႃႈ လၢႆးႁဵတ်းလူဝ်ႇၵူဝ်ႇၼႆႉၵေႃႈ လၢႆးႁဵတ်းလူဝ်ႇၵူဝ်ႇၽဵင်းၵႂၢမ်းၼႆႉၵေႃႈ တေမီးဝႆႉၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၵဵပ်းၶလိပ်ႉၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် မီးတၢင်းႁၼ်ထိုင်ဝႆႉၸိူင်ႉႁိုဝ် ၶႂ်ႈၶႃႈႁဵတ်းၶလိပ်ႉၸိူင်ႉႁိုဝ်လူင်းၼႆၵေႃႈ ပၼ်တၢင်းႁၼ်ထိုင်ဝႆႉ တႂ်ႈၶလိပ်ႉၶႃႈလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈ လႆႈၵဵၵ်ႉၼႆၵေႃႈ ယႃႇလိုမ်းၵႂႃႇလူတ်ႇမႃးၵၼ်ၶႃႈၼႃႈ။ လူတ်ႇဢဝ်လႆႈၼႂ်း Play Store ၼႆႉၶႃႈၼေႃႈ။ ဢေႃႈၶႃႈ။